ႁွတ်ႈမႃးၼႆၸဝ်ႈ။ ဝၼ်းႁူၼ်သၢမ် ပီသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႄႈ 2569 ဝႃႇ။ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု။ လိူၼ်သီႇတႆး လွင်ႈမႃးဝႃႈလႆႈ 1 ၶမ်ႈ၊ ပီၶရိတ်ႉ ဝၼ်းထီႉ 3 လိူၼ်မၢတ်ႉၶျ် ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈသပ်းလႅင်း လၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉ 4 မူင်း တေႃႇထိုင် 6 မူင်း။ ၼႆႉၵေႃႈ ပဵၼ်ၶၢဝ်းတၢင်းယူႇ 2 ၸူဝ်ႈမူင်း 2 ၼႃႇရီႇ တီႈဢၼ်ႁဝ်းဝႃႈ တေလႆႈသိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ။ ဢွၼ်တၢင်းၼႆႉၵေႃႈ ႁဝ်းၼင်ႈၶႃၵၢႆၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇဢဝ်ၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႇတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ တွင်းလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ၶဝ်ႈယဝ်ႉယႃႇပေႁႂ်ႈမၼ်းဢွၵ်ႇ ဢွၵ်ႇယဝ်ႉယႃႇပေႁႂ်ႈမၼ်းၶဝ်ႈ ပွင်းယဝ်ႉယႃႇပေႁႂ်ႈမၼ်းဝႅပ်ႇ ဝႅပ်ႇယဝ်ႉယႃႇပေႁႂ်ႈမၼ်းပွင်း ယင်းႁဵတ်းလႆႈ။ တီႈတႄႉမၼ်း ၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇမီးဢၼ်လႂ်ဢၼ်လီၸိူဝ်းလွင်ႈ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇ ၸီႉသင်ႇၽွင်းငမ်းၼိူဝ်မၼ်းလႆႈၼႆႉ။ တင်ႈတႄႇၼႂ်းႁူၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၵေႃႈ ၶဝ်ႈယူႇဢွၵ်ႇယူႇ။ ၸွင်ႇဝႃႈမၼ်းႁၼ်ငၢႆႈႁၼ်ၽႂ်း တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းႁၼ်ယၢပ်ႇဢိတ်းၼိုင်ႈ။ ၵွပ်ႈၼၼ်ၼႆလႄႈ ဢၼ်ႁဝ်းဝူၼ်ႉယူႇ တူၺ်းယူႇၸိူင်ႉၼၼ်ၼႆႉ ဢမ်ႇၸႂ်ႈဝႃႈ တူၺ်းႁႂ်ႈမၼ်းတူၺ်းပူၼ်ႉၵႂႃႇ ၸိူင်ႉၼၼ်ဢမ်ႇၸႂ်ႈ၊ တူၺ်းလွၵ်ႇတူၺ်းလၢႆၵႂႃႇ ၸိူင်ႉၼၼ်ဢမ်ႇၸႂ်ႈၼႆ။ တူၺ်းယဝ်ႉၼႆၵေႃႈ ႁႂ်ႈႁဝ်းၵိူတ်ႇၺၢၼ်ႇပိင်ႇၺႃႇ။ ဢေႃႈ ဢၼ်ဝႃႈ ၶၼႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်တႄႉလူးၼႆ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းလႆႈၼႆႉ တီႈဢၼ်မၼ်းတိတ်းၸပ်းၵပ်းႁဝ်းယူႇ ၵူႈၶိင်ႇၵူႈၶၢဝ်းယၢမ်း တီႈဢၼ်လူမ်းထူၺ်ႈၸႂ်ၼႆႉ ႁဝ်းၵေႃႈယင်းဢမ်ႇဢုပ်ႉပိူင်ႇ။ တီႈတႄႉမၼ်း ၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵမ်းၼႆႉ ပေႃးမၼ်းၸဵပ်း ဢမ်ႇၵူၼ်ႉၶိုၼ်ႈတိူဝ်ႉၼႆ ႁၢမ်ႈၸႂ်ၼႆႉပိဝ် ၸႂ်ၼႆႉၽူင်ႉ ၸႂ်ၼႆႉဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ပေႃးဝႃႈမၼ်းၵႂႃႇဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁူႉႁၼ်တၼ်းၸွမ်းတီႈဢၼ်မၼ်းပဵၼ်ယူႇ။ တၢင်းလင်ၵေႃႈ သုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းႁဵတ်းလီၵေႃႈယဝ်ႉ ႁဵတ်းႁၢႆႉၵေႃႈယဝ်ႉ မၼ်းပူၼ်ႉၵႂႃႇယဝ်ႉ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းတေဢမ်ႇဝူၼ်ႉလွင်ႈဢၼ်ဢမ်ႇလီၼၼ်ႉ တေလၢတ်ႈ လွင်ႈဢၼ်ဢမ်ႇလီၼၼ်ႉ တေႁဵတ်းလွင်ႈဢၼ်ဢမ်ႇလီၼၼ်ႉၼႆၵေႃႈ တေဢမ်ႇႁဵတ်းထႅင်ႈယဝ်ႉ၊ တေဢမ်ႇဝူၼ်ႉ တေဢမ်ႇလၢတ်ႈ တေဢမ်ႇႁဵတ်းထႅင်ႈယဝ်ႉ။ ၸွင်ႇဝႃႈ လွင်ႈတၢင်းဢၵုသူဝ်ႇ တၢင်းလင်ပူၼ်ႉမႃးၼၼ်ႉ ဢၼ်ႁဝ်းလႆႈဝူၼ်ႉဢမ်ႇလီလႄႈသင် ဢၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉ ယႃႇပေဢဝ်မႃးဝူၼ်ႉ ယႃႇပေဢဝ်မႃးလၢတ်ႈ ယႃႇပေဢဝ်မႃးႁဵတ်း။ ဢၵုသူဝ်ႇမႂ်ႇ တီႈဢၼ်ယင်းဢမ်ႇပႆႇၵိူတ်ႇၼၼ်ႉၼႆၵေႃႈ ယႃႇပေဝူၼ်ႉထႅင်ႈ ယႃႇပေလၢတ်ႈထႅင်ႈ ယႃႇပေႁဵတ်းထႅင်ႈ။ ၵုသူဝ်ႇမႂ်ႇ ၼင်ႇႁိုဝ်မၼ်းပေႃးတေလႆႈဝူၼ်ႉ ၼင်ႇႁိုဝ်လႄႈ ပေႃးတေလႆႈလၢတ်ႈ ၼင်ႇႁိုဝ်လႄႈ ပေႃးတေလႆႈႁဵတ်းၼၼ်ႉၼႆၵေႃႈ တေလႆႈၽိုၵ်းဝူၼ်ႉ ၽိုၵ်းလၢတ်ႈ ၽိုၵ်းႁဵတ်း။ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉ ၶိုဝ်းၵိုၵ်းဝႆႉၸွမ်းတူဝ်ႁဝ်းယူႇ ၶိင်ႇၵူႈၶၢဝ်းယၢမ်း။ ၵေႃႈၶႅၼ်းလိူဝ်သေ ဢၵုသူဝ်ႇမၼ်းတေၵိူတ်ႇၼၼ်ႉ လွင်ႈဢၼ်ဢမ်ႇလီ မၼ်းတေၵိူတ်ႇၼၼ်ႉၼႃႇ ၸွင်ႇတေဢဝ်လွင်ႈလီ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ မႃးၵိုၵ်း မႃးၽႃႇၸွမ်း။ ၼၼ်ၵေႃႈ ၵုသူဝ်ႇမႂ်ႇ တီႈဢၼ်ႁဝ်းယင်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ၶတ်းၸႂ်ဝူၼ်ႉႁႂ်ႈလႆႈ ၶတ်းၸႂ်လၢတ်ႈႁႂ်ႈလႆႈ ၶတ်းၸႂ်ႁဵတ်းႁႂ်ႈလႆႈ။ ၵွပ်ႈၼၼ် ၵုသူဝ်ႇမႂ်ႇဢၼ်ဝႃႈၼၼ်ႉ ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ၵုသူဝ်ႇမႂ်ႇ ပဵၼ်ၵၢၼ်လီဢၼ်မႂ်ႇ တီႈဢၼ်ႁဝ်းဢမ်ႇပႆႇယၢမ်ႈႁဵတ်း တႄႉတႄႉၼႃႇၼႃႇ ႁႂ်ႈပွၵ်ႈ။ သင်ဝႃႈႁဝ်းယၢမ်ႈႁဵတ်းတႄႉတႄႉၼႃႇၼႃႇၼႆ ႁဝ်းၵေႃႈ ထူပ်းဢဝ်ၼႆၵေႃႈ ႁဝ်းၵေႃႈဢမ်ႇမႃးထူပ်းၺႃးၵၼ် ၵႂႃႇၸွမ်းၽြႃးပဵၼ်ၸဝ်ႈၶဝ် ၵႂႃႇၸွမ်းဢရိယႃႇၶဝ်ၸဝ်ႈ ၵႂႃႇၸွမ်းၸဝ်ႈရႁၼ်းတႃႇၶဝ်ၸဝ်ႈမူတ်းဢႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းတႄႉႁဵတ်းၼႃႇလႄႈ ၸွင်ႇဝႃႈမၼ်းပဵၼ်ၵုသူဝ်ႇမႂ်ႇ တီႈဢၼ်ႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်း။ ၸွင်ႇဝႃႈ ၵူႈသိူဝ်ႇၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်ပိူင်ၼၼ်ႉ ႁဝ်းလႆႈယၢမ်ႈႁဵတ်းမႃးသဵင်ႈသဵင်ႈ။ ၸွင်ႇဝႃႈ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းမႃးၼၼ်ႉ လွင်ႈတႃႇၼလႄႈသင် လွင်ႈသိၼ်သီႇလလႄႈသင် လွင်ႈသမထၼၼ်ႉလႄႈသင် ဢၼ်ၼႆႉ ႁဝ်းယၢမ်ႈႁဵတ်းမႃး မၼ်းပဵၼ်ၵုသူဝ်ႇၵဝ်ႇ မၼ်းပဵၼ်ၵုသူဝ်ႇၼႂ်းလေႃးၵ တီႈဢၼ်ႁဝ်းယၢမ်ႈႁဵတ်းမႃးယူႇ။ ၵူၺ်းၵႃႈ ၵုသူဝ်ႇမႂ်ႇ ဢၼ်ႁွင်ႉဝႃႈ ၸၼ်ႉလေႃးၵုတ်ႉတရႃႇၼၼ်ႉ မၼ်းယူႇၼိူဝ်ၵၢမ်ႇတင်းသဵင်ႈၼၼ်ႉ ၼႆႉႁဝ်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်း။ ၵွပ်ႈၼၼ်လႄႈ တေလႆႈၶတ်းၸႂ်ႁၼ် ၶတ်းၸႂ်ႁႃ ႁႃယဝ်ႉၵေႃႈႁႂ်ႈႁၼ် ႁၼ်ယဝ်ႉၼႆၵေႃႈႁႂ်ႈဝူၼ်ႉ။ ပေႃးထွမ်ႇယဝ်ႉၵေႃႈတွင်း တွင်းယဝ်ႉၵေႃႈဝူၼ်ႉ ဝူၼ်ႉယဝ်ႉၵေႃႈၵမ်။ မိူဝ်ႈၼၼ်ႉ ႁဝ်းမႃးထွမ်ႇတြႃးယူႇၼႆႉၼႆၵေႃႈ ႁဝ်းပဵၼ်သုတမယၺၢၼ်ႇ ႁူႉၵေႃႈထၢမ် ပေႃးထၢမ်ယဝ်ႉၵေႃႈထွမ်ႇ ထွမ်ႇယဝ်ႉၵေႃႈတွင်း တွင်းယဝ်ႉၵေႃႈဝူၼ်ႉ ဝူၼ်ႉယဝ်ႉၵေႃႈၵမ်ၸွမ်း။ ၵွပ်ႈပိူဝ်ႈၼၼ်လႄႈ မၼ်းထူပ်းယၢပ်ႇ တၢၼ်ႇႁဝ်းတေလႆႈမႃး မီးဢူၺ်းၵေႃႉထမ်ႇမမိတ်ႉသူၺ်ႇ မီးဝႃႇသၼႃႇမိူၼ်ၵၼ် ပဝ်ႉမၢႆမိူၼ်ၵၼ် ၶေႃႈယိူင်းဢၢင်းဢၼ်လဵဝ်ၵၼ် ၼႆႉႁွင်ႉဝႃႈ ထမ်ႇမမိတ်ႉသူၺ်ႇတီႈလီ။ ၵွပ်ႈၼၼ်လႄႈ ဢၼ်ၼႆႉၼႆႉ ထူပ်းလႆႈယၢပ်ႇၼႃႇ။ ၵမ်းၼႆႉ သွင်မႃးၼႆႉ တၢၼ်ႇႁဝ်းတေလႆႈမႃးထွမ်ႇမႃးယိၼ်းတြႃးသဵတ်ႈၸႃႇ တႃႇဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ၼႆႉၵေႃႈပဵၼ်ဢၼ်ယၢပ်ႇ။ ထွမ်ႇယဝ်ႉၼႆ သမ်ႉတေလႆႈၵႆႉၵႆႉထွမ်ႇ မူတ်းတိၵ်းတိၵ်းၼႆၵေႃႈ ပဵၼ်ဢၼ်ယၢပ်ႇ။ သမ်ႉတေဢဝ်ၶဝ်ႈဢူၵ်းၶဝ်ႈၸႂ် ႁွင်ႉဝႃႈ ယေႃးၼိသေႃးမၼသိၵႃႇရၼႆၵေႃႈ ပဵၼ်ဢၼ်ယၢပ်ႇ။ ပေႃးၶဝ်ႈဢူၵ်းၶဝ်ႈၸႂ်ယဝ်ႉ ၼင်ႇႁိုဝ်ႁဝ်းပေႃးတေမီးသတ်ႉထႃႇယုမ်ႇယမ် ၼႂ်းၶေႃႈသင်ႇၵႂၢမ်းသွၼ် ၼႆႉၵေႃႈ ပဵၼ်ဢၼ်ယၢပ်ႇၼင်ႇၵဝ်ႇ။ ယုမ်ႇယမ်ၶေႃႈသင်ႇၵႂၢမ်းသွၼ်ယဝ်ႉ ၼင်ႇႁိုဝ်ႁဝ်းပေႃးတေမီး လွင်ႈတၢင်းၼမ်ႉၵတ်ႉလႄႈ ႁဵတ်းၸွမ်း တီႈဢၼ်ႁဝ်းလႆႈထွမ်ႇလႆႈယိၼ်း တီႈဢၼ်ႁဝ်းလႆႈယုမ်ႇလႆႈယမ်ၼၼ်ႉ ၼႆႉၵေႃႈပဵၼ်ဢၼ်ယၢပ်ႇ။ ၵွပ်ႈၼၼ်ၼႆႉ ႁဝ်းမႃးႁွတ်ႈတီႈၼႆႈယဝ်ႉၼႆႉ ဢၼ်ယၢပ်ႇတီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်ဢၼ်ငၢႆႈၵႂႃႇသဵင်ႈသဵင်ႈ။ ဢၼ်မၼ်းငၢႆႈၼႆႉ မၼ်းမီးတီႈႁဝ်းလူဝ်ႇႁတ်း မီးတီႈႁဝ်းလူဝ်ႇၶတ်းၸႂ် မီးတီႈႁဝ်းလူဝ်ႇမေႃယိူၼ်ႉမေႃဢူတ်းဢဝ်။ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၵႃႈႁိုဝ်ၼႆၵေႃႈ ၼင်ႇႁိုဝ်လႄႈ ဢထိထၢၼ်ႇၶွင်ႁဝ်း ၼင်ႇႁိုဝ်လႄႈ သဵတ်ႈၸႃႇၶွင်ႁဝ်းၼႆႉ မၼ်းတေဢမ်ႇလူႉ၊ ဢထိထၢၼ်ႇၶွင်ႁဝ်းၼႆႉ မၼ်းတေဢမ်ႇလူႉ။ ပေႃးႁဝ်းသိုပ်ႇၶၢဝ်းတၢင်းၼႆၵေႃႈ မိူၼ်ၼင်ႇႁဝ်းႁေႃႈၵႃးၼႃႇ၊ ဢၼ်ႁဝ်းႁေႃႈပူၼ်ႉမႃး မိူဝ်ႈၶမ်ႈၶိုၼ်းပူၼ်ႉ ပေႃးမၼ်းဢမ်ႇမီးၼမ်ႉမၼ်းၵေႃႈ မၼ်းဢမ်ႇၸၢင်ႈသိုပ်ႇၶၢဝ်းတၢင်း။ ဢၼ်ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼၼ်ႉ မၼ်းမိူၼ်ၼင်ႇၼမ်ႉမၼ်းလူတ်ႉ ၼမ်ႉမၼ်းၵႃး။ ပေႃးမၼ်းဢမ်ႇၸဵပ်းဢမ်ႇၵႅၼ်ႇၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉၵႂႃႇၼင်ႇၵဝ်ႇ။ သဵၼ်ႈတၢင်းတႃႇဢၼ်တေသိုပ်ႇၵႂႃႇတၢင်းၼႃႈၼႆႉ ယူႇယူႇလႄႈ ၵတ်းၵတ်းယဵၼ်ယဵၼ် ၼိမ်ၼိမ်ဝႆႉၵေႃႈ ဢမ်ႇထုလႃႉသင်ၼင်ႇၵဝ်ႇ၊ ဢမ်ႇၸၢင်ႈၵႂႃႇၼင်ႇၵဝ်ႇ ၼိပ်ႉပၢၼ်ႇၼႆႉ။ ၵွပ်ႈပိူဝ်ႈၼိပ်ႉပၢၼ်ႇၼႆႉ မၼ်းပူၼ်ႉတုၵ်ႉၶ။ ၵူၺ်းၵႃႈ တႃႇတေပူၼ်ႉတုၵ်ႉၶၼၼ်ႉၼႆႉ တေလႆႈႁူႉၸၵ်းတုၵ်ႉၶၼမ်ၼမ်၊ တေလႆႈႁူႉလွင်ႈတၢင်းၸဵပ်းၼမ်ၼမ်၊ တေလႆႈဢိမ်ႇဝိူဝ်ႇၸၢၼ်ႈ ၼႂ်းလွင်ႈဢၼ်ၵိူတ်ႇထဝ်ႈပဵၼ်တၢႆ။ ႁွင်ႉဝႃႈ ဢၼ်လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ႁဝ်းၵိူတ်ႇသင်ႇဝေႇၵတြႃး ဢၼ်ႁဝ်းလႆႈထူပ်းလႆႈၺႃးလႆႈပဵၼ်မႃးၼၼ်ႉၼႆႉ ဢဝ်မႃးပဵၼ်သင်ႇဝေႇၵတြႃး၊ ဢဝ်မႃးႁဵတ်းႁႂ်ႈႁဝ်းမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ပေႃးတေလႆႈမႃးပဵၼ်ရုပ်ႈၼၢမ်ႇၶၼ်ႇထႃႇၼႆႉၼႆႉ တေဢမ်ႇပူၼ်ႉလႆႈၼေႃႈ တၢင်းတုၵ်ႉၶၼႆႉ။ ၵွပ်ႈပိူဝ်ႈပဵၼ်သင်ၵေႃႈယဝ်ႉယႃႇ မၼ်းၵေႃႈမီးဢၼ်ၼႆႉ ၸိူဝ်းလွင်ႈပဵၼ်မဵဝ်းႁိုဝ်ၵေႃႈယဝ်ႉ ပဵၼ်ၵူၼ်းမၢၵ်ႈမီးလီ ပဵၼ်ၵူၼ်းႁၢင်ႈလီႁၢင်ႈငၢမ်း ၵူၼ်းမီးၸိုဝ်ႈမီးသဵင် ၵူၼ်းမီးဢႃႇၼႃႇဢမ်ႇၼၢတ်ႈ တေႃႇၼင်ႇပဵၼ်ၽီပဵၼ်သၢင်ၵေႃႈ ယင်းဢမ်ႇမၼ်ႈၵိုမ်းလႆႈ။ ပေႃးၵုသူဝ်ႇသဵင်ႈဝုၼ်သဵင်ႈၼႆၵေႃႈ သမ်ႉၶိုၼ်းပွၵ်ႈၶိုၼ်းႁိူၼ်းၵဝ်ႇ။ ၵူၼ်းႁဝ်းၼႆႉ ၶႅၼ်းႁၢႆႉ ပေႃးထိုင်ဢသၢၵ်ႈႁဝ်း သၢႆၸႂ်ႁဝ်းသုတ်းၵႂႃႇယဝ်ႉၼႆၵေႃႈ ဢၼ်တေၶိုၼ်းၵိူတ်ႇပဵၼ်ၵူၼ်းၼႆႉ မၼ်းယၢပ်ႇ။ ၵမ်ႈၼမ်ၼႆႉ ဢၼ်မၼ်းငၢႆႈၼႃႇၼႆႉ မၼ်းလူင်းဢပႄႇသီႇၽုမ်ႇမိ ဢၼ်ၼႆႉမၼ်းငၢႆႈၼႃႇ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ပေႃးတေဢမ်ႇပွၵ်ႈၶိုၼ်းႁိူၼ်းၵဝ်ႇၼၼ်ႉၼႆ လူဝ်ႇၶတ်းၸႂ် ၶိုဝ်းသွၵ်ႈႁႃ သဵၼ်ႈတၢင်းမႂ်ႇ သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇ တႃႇတေပိၵ်ႉပႅတ်ႈဢပႄႇသီႇၽုမ်ႇမိ တႃႇတေပိုတ်ႇၽတူၼိပ်ႉပၢၼ်ႇ။ ၵွပ်ႈၼၼ် ပေႃးၶႂ်ႈလႆႈၼိၸ်ႉၸၼႆၵေႃႈ လူဝ်ႇႁူႉၸၵ်းဢၼိၸ်ႉၸ၊ ပေႃးၶႂ်ႈလႆႈသၼ်ႇတိသုၶၼႆၵေႃႈ လူဝ်ႇႁူႉၸၵ်းတုၵ်ႉၶ၊ ပေႃးၶႂ်ႈလႆႈဢမတၼႆၵေႃႈ လူဝ်ႇႁူႉၸၵ်းဢၼတ်ႉတ။ ၵူၺ်းၵႃႈ ပေႃးႁၼ်ဢၼတ်ႉတၼႆ ဢၼိၸ်ႉၸၼႆ တုၵ်ႉၶၼႆၵေႃႈ ႁၼ်တင်းသွင်ဢၼ်။ ၵွပ်ႈပိူဝ်ႈၼၼ်လႄႈ ပိူင်လူင်မၼ်းတႄႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ၸင်ႇပေႃးသႂ်ႇၸိုဝ်ႈဝႃႈ ဢၼတ်ႉတဝိပတ်ႉသၼႃႇ။ ဢွင်ႈတီႈဢၼ်ႁဝ်းပိုတ်ႇ ၵိင်ႇၽႄၵူႈတီႈၵူႈတၢင်း တီႈဢၼ်ႁဝ်းပိုတ်ႇတြႃးၼၼ်ႉၼႆၵေႃႈ ႁဝ်းပေႃးသႂ်ႇၸိုဝ်ႈဝႃႈ ဢၼတ်ႉတ။ ၵွပ်ႈပိူဝ်ႈသင်ၼႆ ဝႃႇတၽြႃးပဵၼ်ၸဝ်ႈၼႆႉၵေႃႈ မၼ်းပဵၼ်ဢၼတ်ႉတဝႃႇတ။ ထမ်းတင်းမူတ်းတင်းသဵင်ႈ တြႃးတင်းမူတ်းတင်းသဵင်ႈၼႆႉၼႆၵေႃႈ ပဵၼ်ဢၼတ်ႉတ။ ဢရိယႃႇၶဝ်ၸဝ်ႈ ဢၼ်တေလႆႈထူပ်းၺႃးတြႃးၼၼ်ႉၼႆၵေႃႈ ၵွပ်ႈပိူဝ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဢၼတ်ႉတ။ ၵွပ်ႈပိူဝ်ႈၼၼ် ၽြႃးတြႃးသင်ႇၶႃႇၼႆႉ ပဵၼ်ဢၼတ်ႉတတူဝ်လဵဝ်။ သွၼ်ႁႂ်ႈႁူႉၸၵ်းဢၼတ်ႉတ၊ သွၼ်ႁႂ်ႈႁဝ်းမေႃၽႃႈမေႃဝၢင်း ၵွင်ၼၵ်းလူင် တီႈဢၼ်ႁဝ်းဝႅၵ်ႇၶိုၼ်ႈဝႅၵ်ႇလူင်းၼၼ်ႉ။ ယႃႇပေဝႃႈတူဝ်ပိူၼ်ႈတိူဝ်ႉ တူဝ်ႁဝ်းၵူၺ်းၵေႃႈ ပေႃးၶႂ်ႈယၢပ်ႇၶႂ်ႈၽိုတ်ႇ ၶိုၼ်ႈၶိုၼ်ႈလူင်းလူင်း။ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈတႂ်ႈလွင်ႈၼိူဝ်ၼႆႉ မၼ်းမိူၼ်ၼင်ႇႁဝ်းဢဝ်မၢၵ်ႇႁိၼ်လႄႈသင် ဢဝ်ၶွင်ၼၵ်းလူင်ၼႆႉ ဝႅၵ်ႇဝႆႉ။ ၵွပ်ႈၼၼ် ၵၢၼ်တီႈႁဝ်းမႃးၵျၢင်ႉတိုဝ်းၵမ်ၼႆႉ ၵၢၼ်ၼၼ်ႉတႃႇတေပွႆႇဝၢင်း။ ၸႂ်တီႈမၼ်းႁပ်ႉႁူႉယူႇ တီႈမၼ်းၽင်လိုၵ်ႉဝႆႉ မိူၼ်ၼင်ႇႁၢၵ်ႈမႆႉ တီႈမၼ်းယၢင်ႇဝႆႉလိုၵ်ႉၼႃႇၼၼ်ႉ တေလႆႈထွတ်ႇထွၼ်ဢွၵ်ႇ လွင်ႈဢၼ်ၵၢၼ်ဢၼ်ႁဝ်းယိုတ်းယပ်းၵပ်းမၼ်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်းၼၼ်ႉ မီးယၢင်ႇၽွင်ႈလႃႇၼႆ တီႈဝႃႈမၼ်းပဵၼ်ၶွင်ႁဝ်းၼၼ်ႉ သင်ဝႃႈမၼ်းမႃးတီႈလႂ်သေၵေႃႈယဝ်ႉယဝ်ႉ မႃးတီႈတူဝ်ၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်။ ပေႃးဝႃႈမေႃဝူၼ်ႉဝၢင်းဝႃႈ မၼ်းဢမ်ႇမီးသင်ယဝ်ႉဢႃႈ တီႈဢၼ်ပဵၼ်ၶွင်ႁဝ်းတႄႉ ၼႆၵေႃႈ ႁဝ်းၵေႃႈတေမေႃပွႆႇ မေႃၽႃႈ မေႃဝၢင်းမႃး။ တီႈဢၼ်ႁဝ်းမေႃပွႆႇ မေႃၽႃႈ မေႃဝၢင်းၼႆႉ ႁဝ်းယင်းတိုၵ်ႉယုမ်ႇဝႃႈ ပဵၼ်ၶွင်ႁဝ်း မီးႁဝ်းယူႇတိၵ်းတိၵ်းၵၼ်၊ ပဵၼ်ၵဝ် မီးၵဝ်၊ ပဵၼ်ပိူၼ်ႈ မီးပိူၼ်ႈယူႇတိၵ်းတိၵ်းၵၼ်။ သင်ဝႃႈတီႈဢၼ်လႂ်မၼ်းႁႅင်းၼႃႇၼႆၵေႃႈ ဢဝ်ဢၼ်ၼၼ်ႉပဵၼ်တြႃး။ မႃးတီႈတူဝ်ႁႅင်းၵေႃႈ ဢဝ်တူဝ်ၼၼ်ႉပဵၼ်တြႃး၊ မႃးတီႈၸႂ်ႁႅင်းၵေႃႈ ဢဝ်ၸႂ်ၼၼ်ႉပဵၼ်တြႃး၊ မႃးတီႈၸဵပ်းႁႅင်းၵေႃႈ ဢဝ်ၸဵပ်းၼၼ်ႉပဵၼ်တြႃး၊ ဝူၼ်ႉလွင်ႈပိူၼ်ႈႁႅင်းၼၼ်ႉၵေႃႈ ဢဝ်ပိူၼ်ႈၼၼ်ႉပဵၼ်တြႃး၊ ဝူၼ်ႉလွင်ႈၶဝ်ႁႅင်းၼၼ်ႉၵေႃႈ ဢဝ်ၶဝ်ၼၼ်ႉပဵၼ်တြႃး၊ ဝူၼ်ႉလွင်ႈႁဝ်းႁႅင်းၼၼ်ႉၼႆၵေႃႈ ဢဝ်ႁဝ်းပဵၼ်တြႃး၊ ဝူၼ်ႉလွင်ႈၵဝ်ႁႅင်းၼၼ်ႉၵေႃႈ ဢဝ်ၵဝ်ပဵၼ်တြႃး။ တြႃးဢၼ်ဝႃႈၼၼ်ႉ တီႈဢၼ်ႁဝ်းဝူၼ်ႉယူႇၼၼ်ႉ ဢဝ်ဢွၵ်ႇပႅတ်ႈလႄႈ ယႃႇပေဢဝ်ၶဝ်ႈသႂ်ႇ။ ဢၼ်ႁဝ်းဝူၼ်ႉၼႆႉ ႁဝ်းဢဝ်ၶဝ်ႈမႃးသႂ်ႇၼႂ်းၸႂ်ႁဝ်းတိၵ်းတိၵ်းလူး။ ဢဝ်ၶဝ်ႈမႃးသႂ်ႇၼႂ်းတၢင်းဝူၼ်ႉႁဝ်းတိၵ်းတိၵ်းၼႃႇ၊ မၼ်းဢမ်ႇၸႂ်ႈဢဝ်ပႅတ်ႈလူး။ ၵွပ်ႈပိူဝ်ႈ တၼ်ႇႁႃႇႁဵတ်းၵၢၼ် ၶႂ်ႈမိူၼ်ဢူၵ်းမိူၼ်ၸႂ်၊ ဢုပႃႇတၢၼ်ႇၵေႃႈ ႁဵတ်းၵၢၼ်ဢဝ်ၼႃႇ၊ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢဝ်ၼႃႇ။ ၵွပ်ႈပိူဝ်ႈၼၼ် ၸႂ်တူဝ်ၼႆႉ မၼ်းလီၵူဝ်ၼႃႇ၊ မၼ်းဢမ်ႇမီးၶွပ်ႇမီးလႅၼ်ဢႃႈ၊ ပေႃးႁဝ်းဢမ်ႇႁူႉႁၼ်တၼ်းမၼ်းၼႆ မၼ်းၵႂႃႇတိၵ်းတိၵ်းဢႃႈ။ ၵူၺ်းၵႃႈ ႁဝ်းဢမ်ႇၸၢင်ႈၵႂႃႇၵိုတ်းမၼ်းလႆႈသေတႃႉၼႆၵေႃႈ ႁူႉႁၼ်တၼ်းၸွမ်းတီႈမၼ်းပဵၼ်။ ၵွပ်ႈၼၼ် တၢင်းလင်ပူၼ်ႉမႃးၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ မၼ်းပိူင်မိူၼ်ၼင်ႇၵူၼ်းတၢႆၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းၵုမ်ႇၵႂႃႇဝူၼ်ႉတၢင်းလင်တိၵ်းတိၵ်းၵေႃႈ မၼ်းမိူၼ်ၵူၼ်းတၢႆၵူၺ်းၼႆႉ၊ မၼ်းဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃးလႆႈၼႆႉ။ ဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းၼႃႈတိၵ်းတိၵ်းၵေႃႈ မိူၼ်ၵူၼ်းၼွၼ်းလပ်းၵူၺ်းၼႆႉ၊ မၼ်းဢမ်ႇဢဝ်ပွၵ်ႈၶိုၼ်းမႃးလႆႈ။ ဢၼ်တီႈႁဝ်းႁၼ်ယူႇမိူဝ်ႈလဵဝ်လႄႈသင်၊ ဢၼ်တီႈႁဝ်းဝူၼ်ႉယူႇမိူဝ်ႈလဵဝ်လႄႈသင်၊ ႁၼ်ယူႇၵူၺ်းၵႃႈ သမ်ႉဢမ်ႇဝူၼ်ႉ၊ ဝူၼ်ႉယူႇၵေႃႈ သမ်ႉဢမ်ႇႁၼ်ၼႃႇ။ မၼ်းၵေႃႈမိူၼ်ၼင်ႇၵူၼ်းတႃမွတ်ႇ၊ မိူၼ်ၼင်ႇၵူၼ်းၼွၼ်းလပ်း။ ထိုင်တီႈပိုတ်ႇတႃမိုၼ်းတႃမႃးတႄႉၼႆၵေႃႈ ဢမ်ႇမီးသင်တႄႉ။ ၵမ်းၼႆႉ တီႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉလူးၼႆႉ ဢဝ်တၢင်းလင်တၢင်းၼႃႈမႃးလေႃးလႄးသုၼ်သၢၼ်ၵၼ်ယဝ်ႉၵေႃႈ ဢဝ်ဝူၼ်ႉၵႂႃႇ မီးၶွပ်ႇမီးလႅၼ်ၼၼ်ႉလူး ပဵၼ်သင်၊ ၵွပ်ႈသင်လႄႈပဵၼ်ၼႆ၊ ၵွပ်ႈသင်လႄႈဢမ်ႇထိင်းလႆႈ။ ၵွပ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းၸင်ႇတေဢမ်ႇထိင်းဢမ်ႇၵုမ်းလႆႈ။ ပေႃးမၼ်းပဵၼ်ၶွင်ႁဝ်းၵေႃႈ ႁဝ်းတေထိင်းမၼ်းလႆႈ၊ တေၸီႉသင်ႇမၼ်းလႆႈ။ ၵွပ်ႈပိူဝ်ႈႁဝ်းဢမ်ႇထိင်းလႆႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ပေႃးၼႂ်းဢၼတ်ႉတလၵ်ႉၶၼသုတ်ႈဝႃႈ ၵမ်းၼႆႉ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုပ်ႈၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လုၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လုၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵိုင်ႉၵၢင်ႉၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၵိုင်ႉၵၢင်ႉၼႅတ်ႈၸူမ်း၊ ဢုပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ၵွပ်ႈပိူဝ်ႈတုၵ်ႉၶၼႆႉၼႆၵေႃႈ မၼ်းဢမ်ႇၸႂ်ႈတေတုၵ်ႉၶတိၵ်းတိၵ်း၊ ဢမ်ႇၸႂ်ႈဝႃႈသုၶၼႆၵေႃႈ မၼ်းတေသုၶတိၵ်းတိၵ်းၵေႃႈ ဢမ်ႇၸႂ်ႈ။ မိူၼ်ၵတ်းယူႇၼၼ်ႉၼႆ တေၵတ်းတင်းၸဝ်ႉတင်းဝၼ်းၵေႃႈ ဢမ်ႇၸႂ်ႈ။ မိူဝ်ႈမႆႈၵေႃႈမီး၊ မိူဝ်ႈၵတ်းၵေႃႈမီး၊ မိူဝ်ႈဢုၼ်ႇၵေႃႈမီး၊ မိူဝ်ႈၼၢဝ်ၵေႃႈမီး။ ၵွပ်ႈပိူဝ်ႈၼၼ်ၼႃႇ မၼ်းပဵၼ်သၽႃႇဝၶွင်မၼ်း။ ႁဝ်း ႁဝ်းလူဝ်ႇၽိုၵ်းတႃႇတေႁဵၼ်းႁူႉလႄႈ ယွမ်းႁပ်ႉႁႂ်ႈလႆႈ။ ပေႃးႁဵၼ်းႁူႉယွမ်းႁပ်ႉႁႂ်ႈလႆႈယဝ်ႉၼႆၵေႃႈ မၼ်းၵေႃႈပဵၼ်သၽႃႇဝၶွင်မၼ်း။ ၵမ်းၼႆႉ တီႈဢၼ်ႁဝ်းၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ ဢၼ်လူဝ်ႇႁၼ်ၼၼ်ႉ လူဝ်ႇႁၼ်ၸဵပ်း၊ ဢၼ်မၼ်းၸဵပ်း ၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇ သၼ်ႇဝႆ ၶူမ်းတႆႇ ဢၼ်ၼႆႉ လူဝ်ႇႁၼ်ဢၼ်ၼႆႉ။ ၵူၺ်းၵႃႈ တီႈဢၼ်မၼ်းၸဵပ်း ၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇ ဢၼ်ႁၼ်ယူႇလႄႈသင် ဢၼ်ႁူႉယူႇၼၼ်ႉလႄႈသင် ႁဝ်းၵေႃႈတေလႆႈၽိုၵ်းတႃႇတေယွမ်းႁပ်ႉႁႂ်ႈလႆႈ တီႈမၼ်းၸဵပ်း ၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇၼႆႉ။ ဢေႃႈ ဢမ်ႇၸႂ်ႈၵဝ်လူးၼႆႉ ၸဵပ်းၼႆႉ ဢၼ်ၵႅၼ်ႇၼႆႉ ဢမ်ႇၸႂ်ႈၵဝ်လူးၼႆႉ မၼ်းၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈႁွၼ်ႉ ၶႂ်ႈလိူတ်ႇၵႃႈႁိုဝ်ၵေႃႈ မၼ်းပဵၼ်ထၢတ်ႈၾႆးၼႆႉ ၸႂ်ၵဝ်ဢၼ်ဝႃႈၼႆႉ ဢမ်ႇၸႂ်ႈလူးၼႆႉ ဢၼ်မၼ်းတူင်ႉ မၼ်းတွတ်ႇ မၼ်းတႆႇ မၼ်းၼဵတ်း မၼ်းသၢၼ်ႇယူႇၸိူဝ်းၼႆႉ ၼႆႉၵေႃႈပဵၼ်ထၢတ်ႈလူမ်းၵူၺ်းလူးၼႆႉ ဢၼ်မၼ်းၼၵ်းယူႇၶႅင်ယူႇၼႆႉၵေႃႈပဵၼ်ထၢတ်ႈလိၼ်ၵူၺ်းလူးၼႆႉ ဢၼ်မၼ်းၸပ်းယၢႆႈၸိုမ်းယွတ်ႇယူႇၼႆႉ ၼႆႉၵေႃႈပဵၼ်ထၢတ်ႈၼမ်ႉၵူၺ်းလူး ဢမ်ႇၸႂ်ႈၵဝ်လူးၼႆႉ ပဵၼ်ဢၼတ်ႉတ။ ဢဝ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ၵႄႈလိတ်ႈၵႂႃႇ။ ၸွင်ႇဝႃႈထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း။ ထမ်းၸႂ်ႈႁူႉသင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် သုတ်ႉ ၸပ်းယၢႆႈ ၸိုမ်းယွတ်ႇ ပဵၼ်လု။ ထမ်းၸႂ်ႈႁူႉဢၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် သုတ်ႉ ၸပ်းယၢႆႈ ၸိုမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရတင်းမူတ်းတင်းသဵင်ႈ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉဝႃႈ ဢမ်ႇမၼ်ႈၵိုမ်းၼႆ ပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼၼ်ႉ ပဵၼ်ဢၼတ်ႉတသၽေႃး၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပေႃးယေႃႇမႃးၼႆၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ ဢၼ်ႁဝ်းႁၼ်လႆႈသင် ဝူၼ်ႉလႆႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။